သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 14 လိူၼ်ထူၼ်ႈထီႉ 12 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ တေမီးယူႇလၢႆလၢႆတွၼ်ႈၶႃႈၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇပဵၼ်ႁိုဝ်ၽွင်ႈၶႃႈ။ သဵင်ၸႅင်ႈလႅင်းလီယူႇၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်ၵေႃႈ တွင်ႈတၵ်ႉမႃးလႆႈၶႃႈၼေႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်းၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း တၢင်းပွတ်းတွၼ်ႈပၢင်တိုၵ်း မိူင်းတႆးပွတ်းႁွင်ႇၼႆႉၶႃႈၼႃႇ။ ၵေႃႈတေလႆႈဝႃႈ ပၢင်တိုၵ်းၼႆႉ ႁၢဝ်ႈႁႅင်းဝႆႉၶႃႈ။ တေႃႇထိုင်မိူဝ်ႈလဵဝ်ၼႆႉၵေႃႈ ယင်းတိုၵ်ႉပႆႇ တိုၵ်ႉမီးလွင်ႈၶဵင်ႇၶႅင်ၵၼ်ယူႇၼႆၶႃႈၼႃႇ။ သိုၵ်းမၢၼ်ႈလႄႈ တင်းသိုၵ်းတဢၢင်း TNLA ၶဵင်ႇၶႅင်ၵၼ် သိုၵ်းတေႃႇၵၼ်ႁၢဝ်ႈႁႅင်း ၼႂ်းၸႄႈဝဵင်းၼမ်ႉသၼ်ႇ မိူင်းတႆးပွတ်းႁွင်ႇ ႁိုင်ၶၢဝ်းတၢင်း 7 ဝၼ်း ဢမ်ႇပႆႇယဵၼ်ၶႃႈ။ ၵူၼ်းဝၢၼ်ႈ 30 ပၢႆ ပၢႆႈၽေးသိုၵ်းၶဝ်ႈထိူၼ်ႇဝႆႉ ၼႂ်းၼၼ်ႉပႃးလုၵ်ႈဢွၼ်ႇ 10 ၵေႃႉ ဝႃႈၼင်ႇၼႆ။ တႄႇဝၼ်းထီႉ 7 လိူၼ်ထူၼ်ႈထီႉ 12 ပီ 2022 ၼႆႉ သိုၵ်းမၢၼ်ႈယိုတ်းမိူင်း ၸႂ်ႉႁိူဝ်းမိၼ်သိုၵ်း လေႃႇတိုၵ်းသိုၵ်းတဢၢင်း TNLA ႁိမ်းဝၢၼ်ႈၵုင်းသႃႇ ၼႂ်းၸႄႈဝဵင်းၼမ်ႉသၼ်ႇ ႁၢဝ်ႈႁႅင်း ၸၢၵ်ႇမၢၵ်ႇတိူဝ်ႉ လင်ႁိူၼ်းၵူၼ်းဝၢၼ်ႈၵုင်းသႃႇ ဢိၵ်ႇပႃး ၵျွင်းမုၼ်ၸဝ်ႈ ၸိူဝ်းၼႆႉ လူႉၵွႆ။ ၼႂ်းဝၼ်းထီႉ 12 ၶႃႈၼေႃႈ သိုၵ်းမၢၼ်ႈ ၸႂ်ႉႁိူဝ်းမိၼ်သိုၵ်း ပွႆႇမၢၵ်ႇယိုဝ်းတိုၵ်းလႄႈ ၵူၼ်းပိုၼ်ႉတီႈၵေႃႉၼိုင်ႈ လႆႈလူႉသဵင်ႈၵႂႃႇ ထႅင်ႈၵေႃႉၼိုင်ႈၼႆႉ မၢတ်ႇၸဵပ်း ဝႃႈၼင်ႇၼႆ။ ၼႂ်းပၢင်တိုၵ်းၼႆႉ ၾၢႆႇသိုၵ်းမၢၼ်ႈ လူႉတၢႆၸမ် 50 ၵေႃႉ၊ ၾၢႆႇသိုၵ်းတဢၢင်း တီႉၺွပ်းလႆႈ သိုၵ်းမၢၼ်ႈ 24 ၵေႃႉၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ဢိင်ၼိူဝ်ပၢင်တိုၵ်းသေ ၵူၼ်းမိူင်းႁဵင်ပၢႆ ပၢႆႈၽေးသိုၵ်း မႃးယူႇဝႆႉတီႈဝဵင်းၼမ်ႉသၼ်ႇ ယၢမ်းလဵဝ် ယၢပ်ႇၽိုတ်ႇၶူဝ်းၼုင်ႈတၢင်းဝႆ လႄႈတင်း ၶဝ်ႈၼမ်ႉတၢင်းၵိၼ် ၼမ်ႉၵိၼ်ၼမ်ႉၸႂ်ႉ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈထီႉ 12 ၶႃႈၼေႃႈ ယၢမ်းႁူဝ်ၶမ်ႈၼႆႉၵေႃႈ ၵႃးသိုၵ်း 10 လမ်းပၢႆ လတ်းၵၢင်ဝဵင်းၵျွၵ်ႉမႄးသေလႄႈ တေႃႇၼႃႈၵႂႃႇၸူးတၢင်းၸႄႈဝဵင်းၼမ်ႉသၼ်ႇ တီႈပဵၼ်ပၢင်တိုၵ်းႁၢဝ်ႈႁႅင်းၼႆဢေႃႈ။ ၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈၼႆႉ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈမိူင်းတႆးပွတ်းဢွၵ်ႇၶႃႈၼေႃႈ။ ပၢင်ၶဝ်ႈဝၢတ်ႈတိုဝ်းၵမ် သင်ႇၶၸဝ်ႈမိူင်းတႆးပွတ်းဢွၵ်ႇၶူင်း ပွၵ်ႈၵမ်းတီႈ 71 ၼႆႉ တေတႄႇၸတ်းႁဵတ်း ၼႂ်းဝၼ်းထီႉ 26 လိူၼ်ထူၼ်ႈထီႉ 12 ပီ 2022 တေႃႇထိုင်ဝၼ်းထီႉ 6 လိူၼ်ထူၼ်ႈထီႉ 1 ပီ 2023 ၶၢဝ်းတၢင်း 10 ဝၼ်း တီႈဝတ်ႉဝၢၼ်ႈငႅၼ်း ဢိူင်ႇၵၢတ်ႇတဝ်ႇ ၸႄႈဝဵင်းၵဵင်းတုင် မိူင်းတႆးပွတ်းဢွၵ်ႇၶူင်း။ တေမီးႁူဝ်ၵျွင်းၶဝ်ႈတိုဝ်းၵမ် 42 ၵျွင်း၊ ၼႂ်းၼၼ်ႉ တီႈဝဵင်းၵဵင်းတုင် 28 ၵျွင်း၊ ဝဵင်းတႃႈၶီႈလဵၵ်း သီႇၵျွင်း၊ မိူင်းပဵင်း ႁႃႈၵျွင်း၊ မိူင်းၶၢၵ်ႇ ၼိုင်ႈၵျွင်း လႄႈ မိူင်းယၢင်း သွင်ၵျွင်း ဝႃႈၼႆ။ ၶပ်ႉမၢႆပၢင်ၶဝ်ႈဝၢတ်ႈ သင်ႇၶၸဝ်ႈၼႆႉသမ်ႉၼႆ ဝၼ်းထီႉ 26 သင်ႇၶၸဝ်ႈၸုတုမ်ၵၼ်၊ ဝၼ်းထီႉ 27 သင်ႇၶၸဝ်ႈၶဝ်ႈတိုဝ်းၵမ် ၶဝ်ႈသိမ်ႇ ႁပ်ႉမၢၵ်ႇၼပ်ႉၶႃႈ။ ပေႃးထိုင်မႃး လိူၼ်ၵမ်မႂ်ႇ 9 ၶမ်ႈသမ်ႉၼႆ ၶိုၼ်းၶဝ်ႈသိမ်ႇထႅင်ႈၵမ်းၼိုင်ႈ၊ လိူၼ်ၵမ်မႂ်ႇ 15 ၶမ်ႈ ၶဝ်ႈသိမ်ႇထႅင်ႈၵမ်းၼိုင်ႈသေ ဢွၵ်ႇပၢင်ဝၢတ်ႈတိုဝ်းၵမ်ၼႆ ၸဝ်ႈၶူးဢႅၵ်ႉၵသေႇၼ လႅင်းတႆး ၽူႈၵွၼ်းဝတ်ႉ လႄႈ ၽူႈၵွၼ်းႁူင်းႁဵၼ်း ဝတ်ႉဝၢၼ်ႈငႅၼ်း လၢတ်ႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၵူၼ်းၸၢႆးၵေႃႉၼိုင်ႈ တၢႆလွင်ႈၸူမ်ၼမ်ႉတဵင်းသေ ၶၢင်ႉၶမ်ဝႆႉ တီႈပွၵ်ႉၵၢတ်ႇ ဝဵင်းလၢင်းၶိူဝ်း မိူင်းတႆးပွတ်းၸၢၼ်းၼႆဢေႃႈ။ တူဝ်တၢႆပွင်းၵႆႈဝႆႉလႄႈ ၵူၼ်းမိူင်းပလိၵ်ႈ ဢိၵ်ႇၾၢႆႇၽွင်းငမ်း ပႆႇၸၢင်ႈလၢမ်းၶၢတ်ႈလႆႈဝႃႈ ပဵၼ်ၽႂ်လႂ် တိုၵ်ႉပိုၼ်ၽၢဝ်ႇႁႃပီႈၼွင်ႉဝႆႉယူႇၼႆဢေႃႈ။ ၾၢႆႇၸုမ်းၶႄၾႆး ဝဵင်းလၢင်းၶိူဝ်း ၸွႆႈၵၼ်ၵႂႃႇဢဝ်တူဝ်တၢႆၼၼ်ႉ သူင်ႇထိုင်တီႈႁူင်းယႃ ဝၢႆးပလိၵ်ႈဢဝ်လၵ်းထၢၼ်ယဝ်ႉၶႃႈၼေႃႈ ပူၼ်ႉၶၢပ်ႈတူဝ်ပၼ်ၵမ်းလဵဝ် ဝႃႈၼင်ႇၼႆ။ ပေႃးဝႃႈမီးၵူၼ်းဝၢၼ်ႈလႂ် ပွၵ်ႉလႂ်ႁၢႆၵေႃႈ ႁႂ်ႈၵႂႃႇမွၵ်ႇလၢတ်ႈပွင်ႇၶၢဝ်ႇပၼ်တီႈၾၢႆႇပလိၵ်ႈၵမ်းလဵဝ်ၼႆ ၾၢႆႇပလိၵ်ႈၶႄၾႆးၵေႃႈ လၢတ်ႈဝႆႉၼင်ႇၼႆၶႃႈ။ မိူဝ်ႈၼႃႈလိူၼ် 5 ၼၼ်ႉၵေႃႈၼႆ မီးၵူၼ်းၸၢႆးၵေႃႉၼိုင်ႈ လုၵ်ႉပွတ်းႁွင်ႇမႃးဢႅဝ်ႇတီႈလၢင်းၶိူဝ်း မႃးလုၺ်းၼမ်ႉသေ ၸူမ်ၼမ်ႉတၢႆၵေႃႉၼိုင်ႈ။ ၼႂ်းလိူၼ် 5 သၢင်းၵႅၼ်ႇၵေႃႈ မီးလုၵ်ႈဢွၼ်ႇၸၢႆးၵေႃႉၼိုင်ႈ လဵၼ်ႈၼမ်ႉသေလႄႈ ၸူမ်ၼမ်ႉတၢႆ။ လႆႈဝႃႈ ပီ 2022 ၼႆႉၵူၺ်းၼႆ ၵူၼ်းၸူမ်ၼမ်ႉတဵင်း တီႈဝဵင်းလၢင်းၶိူဝ်း လူႉတၢႆၼႆႉ မီးသၢမ်ၵေႃႉယဝ်ႉၼႆၶႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ တၢင်းပွတ်းတွၼ်ႈဝဵင်းတႃႈၶီႈလဵၵ်းၶႃႈ။ ၵူၼ်းၸၢႆးတႃႈၶီႈလဵၵ်းၵေႃႉၼိုင်ႈ ထုၵ်ႇၸုမ်းဢမ်ႇႁူႉၾၢႆႇ ႁႄႉတၢင်းထုပ်ႉပေႃႉ ႁိမ်ဢဝ်လူတ်ႉၶိူင်ႈပၢႆႈ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 12 ပီ 2022 ၵၢင်ဝၼ်း မွၵ်ႈ 3 မူင်းၸမ်ၼႆၶႃႈ။ တီႈၼိူဝ်သဵၼ်ႈတၢင်း ႁူၺ်ႈလိၼ်လမ်း ပႃႇယၢင်း ႁိမ်းႁူင်းၵၢၼ်ႁဵတ်းဢုတ်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၸုမ်းႁိမ်ဢဝ်လူတ်ႉၶိူင်ႈပၢႆႈၼႆႉ မီးၶဝ်ယူႇသီႇၵေႃႉၶႃႈ။ သွင်ၵေႃႉႁႄႉတၢင်းသေ ယွၼ်းတၢင်းၸွႆႈထႅမ် လၢတ်ႈဝႃႈ ၼမ်ႉမၼ်းလူတ်ႉၶိူင်ႈမူတ်းၶႃႈ။ ဝၢႆးၵိုတ်းလူတ်ႉၶိူင်ႈယဝ်ႉၼႆ ထုၵ်ႇထုပ်ႉပေႃႉႁိမ်ဢဝ်လူတ်ႉၶိူင်ႈပၢႆႈ။ ၼႂ်းသီႇၵေႃႉၼၼ်ႉ ၵေႃႉၼိုင်ႈၼႆႉ သမ်ႉလၢႆးႁၢင်ႈၽီလူးဝႆႉတီႈၶေႃး ယိပ်းပႃးၶွၼ်ႉလဵၵ်းဝႆႉၼႆ ၼႆၶႃႈၼေႃႈ။ ၽူႈၸမ်ၸႂ်တၢင်းၵူၼ်းဢၼ်ထုၵ်ႇၺႃးၸူၼ်ႁိမ်လူတ်ႉၶိူင်ႈၼၼ်ႉ တွပ်ႇဝႆႉတီႈသိုဝ်ႇတႃႈၶီႈလဵၵ်း။ ဝၢႆးသိုၵ်းမၢၼ်ႈယိုတ်းဝၢၼ်ႈယိုတ်းမိူင်း တီႈၸႄႈဝဵင်းတႃႈၶီႈလဵၵ်းၼႆႉ ၽူႈလၵ်ႉၸၵ်ႉၶူတ်ႇ လိူင်ႇၼမ်မႃးႁႅင်း ဢမ်ႇလိူဝ်ၵၢင်ၶိုၼ်းၵၢင်ဝၼ်း။ မီးၵူၼ်းႁဵတ်းမူႇႁဵတ်းၸုမ်း ပေႃႉထုပ်ႉၸၵ်ႉႁိမ်ဢဝ်ၶူဝ်းၶွင် ငိုၼ်းၶမ်း ဢိၵ်ႇပႃးလူတ်ႉၶိူင်ႈ လၢႆလၢႆလမ်းယဝ်ႉ ဝႃႈၼင်ႇၼႆ။ ဢေႃႈၶႃႈ မိူဝ်ႈလဵဝ်ၼႆႉ ၵူၼ်းလၵ်ႉၵူၼ်းႁၢင်ႈၵေႃႈ လိူင်ႇၼမ်ၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ် တၢင်းလႂ်ဝၢၼ်ႈလႂ်မိူင်းလႂ် တွင်ႈတၵ်ႉမႃးလႆႈၶႃႈၼေႃႈ။ ပေႃးယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ဢဝ် ၼႂ်းတွၼ်ႈၼႆႉၼႆႉ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ဢၼ်ၼႆႉဢိတ်းၼိုင်ႈၶႃႈၼေႃႈ။ ႁႅင်းၵၢၼ်ၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၼႆ ၸဝ်ႈၼႃႈတီႈမိူင်းထႆးၶဝ်ၶႃႈၼေႃႈ ပိူၼ်ႈၶဵင်ႈၶႅင် ၵွတ်ႇထတ်းႁၢဝ်ႈႁႅင်းၼႆဢေႃႈ။ ပီႈၼွင်ႉႁဝ်းၶႃႈၵေႃႈ လၢႆၶႃႈၼေႃႈ ဝတ်းဝႆႉ တေမူတ်းယဝ်ႉ တေမူတ်းမိူဝ်ႈလႂ်ၸိူင်ႉႁိုဝ် ဢၼ်ဝႃႈၼၼ်ႉၼႆၵေႃႈ ယႃႇလိုမ်းတူၺ်း ဝၼ်းမူတ်းဢႃႇယုမၼ်းႁႅဝ်ၵေႃႈ ၵႂႃႇတေႃႇၶပ်းၶိုင်ၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ ပဵၼ်လူတ်ႉၵႃးတၢင်ႇႁႅင်းၵၢၼ် မိူင်းႁူမ်ႈတုမ် ပိၼ်ႈၶႂၢမ်း တီႈႁိမ်းဝဵင်း ယွၼ်းၼမ်ၶႃႈ တီႈႁိမ်းဝဵင်းၽူးၵဵတ်ႉ မိူင်းထႆး မိူဝ်ႈဝၼ်းထီႉ 11 ယၢမ်းၵၢင်ၼႂ်ၸဝ်ႉ။ ႁႅင်းၵၢၼ်မိူင်းႁူမ်ႈတုမ် မၢတ်ႇၸဵပ်း 14 ၵေႃႉၶႃႈ။ ၼႂ်းၼၼ်ႉၼႆႉ ဢၼ်မၢတ်ႇၸဵပ်းႁႅင်းမီးဝႆႉ လၢႆၵေႃႉ လႆႈသူင်ႇယူတ်းယႃတူဝ် တီႈႁူင်းယႃသၢမ်တီႈၼႆ ၵူဝ်ႇယေးမိၼ်း ၽူႈတူင်ႉၼိုင်ၸွႆႈထႅမ် ၾၢႆႇႁႅင်းၵၢၼ်မိူင်းမၢၼ်ႈ တွပ်ႇဝႆႉတီႈသိုဝ်ႇ VOA။ ႁႅင်းၵၢၼ်ၸိူဝ်းၼၼ်ႉၶႃႈၼေႃႈ ပဵၼ်ၵူၼ်းႁဵတ်းၵၢၼ်တီႈၵၢတ်ႇၽူးၵဵတ်ႉတင်းမူတ်း။ လူတ်ႉၵႃးဢၼ်ၶဝ်ၶီႇၵႂႃႇၼၼ်ႉၶႃႈၼေႃႈ ၵႂႃႇပဵၼ်ၽေးၵိုင်ႉၵၢင်ႉ ၽွင်းၶဝ်တေၵႂႃႇပိုတ်ႇႁၢၼ်ႉၶၢႆၶူဝ်းတီႈၼႂ်းၵၢတ်ႇ ယၢမ်းၵၢင်ၼႂ်ၸဝ်ႉ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 12 ၼႆႉၵေႃႈ လူတ်ႉၵႃးတၢင်ႇႁႅင်းၵၢၼ် 20 ပၢႆၶႃႈၼေႃႈ ပဵၼ်ၽေးၵိုင်ႉၵၢင်ႉ ပိၼ်ႈၶႂၢမ်း ႁိမ်းဝဵင်းဢယုထယႃး။ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ် 10 ပၢႆ မၢတ်ႇၸဵပ်း၊ ထဝ်ႈယိင်းၵူၼ်းထႆးသွင်ၵေႃႉ ဢၼ်ပႂ်ႉလွင်ႈသွမ်းမုၼ်ၸဝ်ႈ ၸွမ်းၶၢင်ႈတၢင်းၼၼ်ႉၵေႃႈ မၢတ်ႇၸဵပ်းၸွမ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းႁဝ်းၶႃႈ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶိုတ်းတၼ်းၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၵေႃႈ တွင်ႈတၵ်ႉမႃးလႆႈၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈႁပ်ႉထွမ်ႇၶၢဝ်ႇငၢဝ်းၵၼ်ၶိုတ်းတၼ်း ၵူႈမိူဝ်ႈဝၼ်းၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ႁွင်ႈယၢၼ်ႁိူၼ်းယူႇမိူင်းၵႆ ယႃႇလိုမ်းသႂ်ႇၸႂ်ၸဝ်ႈၵဝ်ႇ ပဵၼ်ၽႂ်လုၵ်ႉလႂ်မႃး။ သတိယူႇ သတိၵိၼ် ယႃႇလူင်တူဝ်လိုမ်းၶိင်း သႂ်ႇႁႅင်းႁႃငိုၼ်းလႄႈပိင်ႇၺႃႇ ၶိုၼ်းဝၢႆႇမႃးပူၵ်းပွင်ဝၢၼ်ႈႁဝ်းတႃႉ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။